မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 8 ပီ 2021 ၼႆၶႃႈၼေႃႈ။ ၼႂ်းတွၼ်ႈၼႆႉၶႃႈ ၶၢဝ်ႇသၢႆမွၵ်ႇႁွမ် တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း လွင်ႈပိူင်ပဵၼ်ဢၼ်ၼႆႉဢိတ်းၼိုင်ႈၼႆၶႃႈၼႃႇ။ ပိူင်ပဵၼ်ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈလီတူၵ်းဢူၵ်းတူၵ်းၸႂ်တႄႉတႄႉၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ တေမွင်ၸႂ်ၸွမ်းၶႃႈၼေႃႈ သမ်ႉပေႃးၼမ်ႉတႃလႆႁိုဝ်ၵေႃႈဢမ်ႇႁူႉၼႆၶႃႈ။ ၵွပ်ႈပိူဝ်ႈဝႃႈ ၵေႃႉပဵၼ်မႄႈၶႃႈၼႃႇ ဢမ်ႇပႆႇတၼ်းလႆႈႁၼ်ၼႃႈလုၵ်ႈသေဢိတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ လႆႈလူႉတၢႆၵႂႃႇ ဝႃႈၸိူင်ႉၼင်ႇၼႆၶႃႈ။ ပိူင်ပဵၼ်မၼ်းၼႆႉ ပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈၼေႃႈ။ မႄႈၸပ်းတွင်ႉၵေႃႉၼိုင်ႈ တိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈဝႃႈ။ ၶႃႈ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ တီႈၼႂ်းၸႄႈတွၼ်ႈသုၶူဝ်ထႆး မိူင်းထႆးၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈၼႄဝႃႈ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 7 ပီ 2021 ၼၼ်ႉၶႃႈၼႃႇၼေႃႈ မီးၵူၼ်းပဵၼ် တၢင်းပဵၼ်ၶူဝ်ႇဝိတ်ႉ 19 ၵေႃႉၼိုင်ႈ ဢၼ်ယူတ်းယႃတူဝ်ဝႆႉယူႇတီႈႁူင်းယႃသုၶူဝ်ထႆးၼၼ်ႉ လႆႈလူႉသဵင်ႈတၢႆၵႂႃႇၼႆၶႃႈဢေႃႈ။ မၼ်းၼၢင်းၼႆႉ တေလႆႈဝႃႈပဵၼ်ၵူၼ်းတီႈဢၼ်လႆႈလူႉသဵင်ႈတၢႆၵႂႃႇ ပဵၼ်ၵေႃႉထူၼ်ႈ 17 ၶွင်မိူင်းသုၶူဝ်ထႆး ဝႃႈၸိူင်ႉၼင်ႇၼႆၶႃႈ။ ၼၢင်းယိင်းၵေႃႉဢၼ်လူႉသဵင်ႈၵႂႃႇထႅင်ႈၼႆႉၼႆႉ ၸိုဝ်ႈႁွင်ႉဝႃႈ ၼၢင်းသၢဝ်ၽတ်ႉၶျႃႇတႃႇၼႆၶႃႈၼေႃႈ ဢႃႇယုလႆႈ 23 ပီ။ မၼ်းၼၢင်းၼႆႉပဵၼ်ၵူၼ်းသုၶူဝ်ထႆးသေလႄႈ ၵႂႃႇႁဵတ်းၵၢၼ်တီႈႁူင်းၵၢၼ်ႁူင်းငၢၼ်းတီႈၼိုင်ႈ ဢၼ်မီးတီႈၸႄႈဝဵင်းသၢမ်ၽၢၼ်း ၸႄႈတွၼ်ႈၼၶွၼ်းပထူမ်ၼႆၼေႃႈ။ မၼ်းၼၢင်းလႆႈသမ်းယႃႈယႃႁႄႉၵင်ႈၶူဝ်ႇဝိတ်ႉ 19 ၶဵမ်ႁႅၵ်ႈၵႂႃႇ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ပီ 2021 ပူၼ်ႉမႃးၼၼ်ႉႁေ ၽိူဝ်ႇဝၢႆးသေၼၼ်ႉၶႃႈၼေႃႈ မၼ်းၼၢင်းမီးၽၢင်ႁၢင်ႈ မိူၼ်ၸိူင်ႉၼင်ႇဝႃႈ ဢႆ မီးလူမ်းၼၢဝ် ၸိူင်ႉၼၼ်ၶႃႈၵႂႃႇ ႁဵဝ်ႈလႄႈ ၵႂႃႇၵူတ်ႇထတ်းတူၺ်းၼႆၶႃႈဝႃႈ။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်းယဝ်ႉၼႆ မၼ်းၼၢင်းၵေႃႈတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆဢေႃႈ။ ၵမ်းၼၼ်ႉ မၼ်းၼၢင်းၵေႃႈၸင်ႇတႅပ်းတတ်းၸႂ် ပွၵ်ႈယူတ်းယႃတီႈႁူင်းယႃဝၢၼ်ႈၵိူတ်ႇမၼ်းၼၢင်းၼၼ်ႉၶႃႈၼေႃႈ ႁူမ်ႈပႃးတင်းၵေႃႉပဵၼ်ၽူဝ်မၼ်းႁေ ၵေႃႈဢွၼ်ၵၼ်ပွၵ်ႈမႃးတီႈသုၶူဝ်ထႆးၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်ႈယူတ်းယႃတူဝ်တီႈႁူင်းယႃသုၶူဝ်ထႆး တင်ႈတႄႇမိူဝ်ႈဝၼ်းထီႉ 12 လိူၼ်ထူၼ်ႈ 7 ပီ 2021 ပူၼ်ႉမႃးၼႆၶႃႈ။ မၼ်းၼၢင်းၼႆႉ ၸပ်းတွင်ႉဝႆႉလႆႈ 8 လိူၼ်ယဝ်ႉၼႆၶႃႈ။ မိူဝ်ႈၽွင်းတီႈဢၼ်မၼ်းၼၢင်းယူတ်းယႃတူဝ်ဝႆႉယူႇတီႈႁူင်းယႃၼၼ်ႉၼႆ ၽၢင်ႁၢင်ႈတၢင်းပဵၼ်မၼ်းၼၢင်းၼႆႉ ဢမ်ႇၶႅၼ်းမႃးၵူၺ်းဢမ်ႇၵႃး သမ်ႉၼႃႇမႃးတိၵ်းတိၵ်းလႄႈ တၢင်းၾၢႆႇမေႃယႃၶဝ်ၼႆႉၵေႃႈ ၸင်ႇဢုပ်ႇဢူဝ်းၵိူဝ်းၵုမ်ၵၼ်တင်းယၢတ်ႈပီႈၼွင်ႉမၼ်းၼၢင်းႁဵဝ်ႈလႄႈ တႅပ်းတတ်းၽႃႇဢဝ်လုၵ်ႈၼႂ်းတွင်ႉမၼ်းဢွၵ်ႇၼၼ်ႉၶႃႈၼႃႇၼေႃႈ။ ပိူဝ်ႈတႃႇတေၸွႆႈၸၢတ်ႈပၢၼ်ဢႃႇယုဢသၢၵ်ႈလုၵ်ႈဢွၼ်ႇၼႂ်းတွင်ႉၼႆၶႃႈဢေႃႈ။ ၵမ်းၼၼ်ႉလႄႈ တၢင်းယၢတ်ႈပီႈၼွင်ႉ ဢေႃႈ သင်ဝႃႈၸိူဝ်းၼႆႉၼႆၵေႃႈ လႆႈတူၵ်းလူင်းၵၼ်ႁေၶႃႈၼေႃႈ။ ႁၼ်လီဝႃႈ ဢူဝ်ႇၶေႇ ၽႃႇတတ်းဢဝ်လုၵ်ႈဢွၼ်ႇဢွၵ်ႇၼႆၶႃႈဝႃႈ မိူဝ်ႈဝၼ်းထီႉ 20 တီႈပူၼ်ႉမႃးၼႆၶႃႈဢေႃႈ။ လုၵ်ႈဢွၼ်ႇတႄႉၵေႃႈ လွတ်ႈၽေးၼႆၶႃႈဝႃႈၼႃႇ ဢမ်ႇမီးၸိူဝ်ႉမႅင်းတၢင်းပဵၼ်သင် ဢမ်ႇၸပ်းတၢင်းပဵၼ်သင် ၽႃႇလုၵ်ႈဢွၼ်ႇဢွၵ်ႇမႃး လုၵ်ႈဢွၼ်ႇတႄႉၵေႃႈ လွတ်ႈၽေးယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵေႃႉပဵၼ်မႄႈၶႃႈၼႃႇ ၵေႃႉပဵၼ်မႄႈတႄႉၵေႃႈ ၸိူဝ်ႉဝႆႇရၢတ်ႉၶွင်ၶူဝ်ႇဝိတ်ႉၼႆႉၶႃႈ လၢမ်းၶဝ်ႈၵႂႃႇထိုင်တီႈပွတ်ႇယဝ်ႉႁဵဝ်ႈလႄႈ ႁဵတ်းႁႂ်ႈတၢင်းပဵၼ်မၼ်းၼၢင်းၼႆႉ ၼႃႇမႃး ၼႃႇမႃးႁဵဝ်ႈလႄႈ ထိုင်တီႈသမ်ႉပေႃးလႆႈလူႉတၢႆၵႂႃႇ မိူဝ်ႈဝႃးၼႆႉၶႃႈၼေႃႈ ဝၼ်းထီႉ 31 ဝႃႈၸိူင်ႉၼႆၼႆၶႃႈ။ မၼ်းၼၢင်းၼႆႉၼႆႉ ၸပ်းတွင်ႉလုၵ်ႈမႃး ၶၢဝ်းတၢင်း 8 လိူၼ်ၶႃႈၼေႃႈ ဢမ်ႇတၼ်းလႆႈႁၼ်ၼႃႈလုၵ်ႈတူဝ်ၸဝ်ႈၵဝ်ႇသေဢိတ်းၼႆဢေႃႈ။ ၶႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ဢဝ်ၶၢပ်ႈတူဝ်မၼ်းၼၢင်းၼႆႉၶႃႈၼေႃႈ ၵေႃႈၵႂႃႇၽဝ်ပႅတ်ႈၼေႃႈ ၸွမ်းၼင်ႇပိူင်ၵႅတ်ႇၵင်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၶၢဝ်းယၢမ်းၵၢင်ၼႂ် 9 မူင်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ် မွင်ဢူၵ်းမွင်ၸႂ်ၼႆၶႃႈၼေႃႈ သိုဝ်ႇၶၢဝ်ႇထႆးရတ်ႉဢွၵ်ႇဝႆႉၶႃႈ။ ၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်း တၢင်းပဵၼ်ၶူဝ်ႇဝိတ်ႉ 19 ၼႆႉၶႃႈၼႃႇ ႁဝ်းၶႃႈတူၺ်းဢဝ်ၼႆ ၽဝၸၢတ်ႈပၢၼ်ၶွင်ၵူၼ်းႁဝ်းၶႃႈၼႆႉ မၼ်းဢမ်ႇလၢၵ်ႇလၢႆးသင်ၶႃႈၼေႃႈ ၵိူတ်ႇၵႄႇၸဵပ်းထဝ်ႈပဵၼ်တၢႆ ႁဝ်းၶႃႈတေလႆႈႁၼ်ဝႃႈ လွင်ႈတၢင်းတၢႆၼႆႉၶႃႈ မၼ်းဢမ်ႇယူႇၵႆႁဝ်းသေဢိတ်း ႁဵတ်းၼႆဢမ်ႇၸႂ်ႈၶႃႈ။ ၵွပ်ႈၼၼ် မိူဝ်ႈလဵဝ်ၼႆႉၶႃႈၼေႃႈ လၢႆလၢႆၵေႃႉၶႃႈၼေႃႈ ပိူၼ်ႈၵေႃႈဢွၵ်ႇမႃးလၢတ်ႈၶႃႈၼႃႇ ယႃႇပေၼႅတ်ႈဝူၼ်ႉဝႃႈ ဢလူဝ်းဝႆႉ ဢၼႃႇၵၢတ်ႈ ဢၼႃႇၶူတ်ႉ လူဝ်ႇပဵၼ်ၸိူင်ႉၼႆ လူဝ်ႇမီးၸိူင်ႉၼႆ လူဝ်ႇမီးငိုၼ်းၵႃႈၼၼ်ႉ လူဝ်ႇမီးလူတ်ႉ လူဝ်ႇမီးၵႃး လူဝ်ႇမီးႁိူၼ်းလူင်ၼႆၶႃႈၼႃႇ။ ႁဝ်းၶႃႈၶတ်းၸႂ်ႁႂ်ႈ ပၢႆးယူႇလီႁဝ်းၶႅမ်ႉႁေ ဢမ်ႇတိတ်းၸပ်းတၢင်းပဵၼ်ၵူၺ်းၵေႃႈ ၵၢမ်ႇလီၼႃႇယဝ်ႉၼႆၼၼ်ႉၶႃႈၼႃႇၼေႃႈ။ လွင်ႈငိုၼ်းလွင်ႈတွင်း လွင်ႈဢုၵ်ႉၸႃႇပိၵ်ႉၸေး လွင်ႈမၢၵ်ႈမီးလီပဵၼ်ၼႆႉၵေႃႈ ဝႆႉႁေၵႂႃႇၼေႃႈ ယႃႇပေၵႂႃႇၼႅတ်ႈဝူၼ်ႉမၼ်းၼေႃႈၼႆၶႃႈၼႃႇ။ တေႃႈၼင်ႇဢၼ်ပဵၼ်ၸဝ်ႈၶွင်ႁူင်းႁႅမ်း ၸဝ်ႈၶွင်ႁူင်းၵၢၼ်လူင် ယင်းလႆႈမႃးပႂ်ႉၵိၼ်ၶဝ်ႈဢၼ်ပိူၼ်ႈမႃးၸႅၵ်ႇၸွမ်းတၢင်းၸွမ်းႁၢင်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ငဝ်းလၢႆးမိူဝ်ႈလဵဝ် မၼ်းပဵၼ်ဝႆႉႁဵတ်းၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေၵေႃႈ ၵမ်းၼႆႉသမ်ႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ပီႈၼွင်ႉႁဝ်းၶႃႈ ၵႂႃႇတူၺ်းထႅင်ႈတွၼ်ႈၼိုင်ႈၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉၼႆၶႃႈ။ ဢၼ်ၼႆႉ ၵမ်းၼႆႉတေမႃးတူၺ်းထႅင်ႈတွၼ်ႈၼိုင်ႈၼႆႉ ပဵၼ်တွၼ်ႈတၢင်းႁၵ်ႉၼႆၶႃႈၼႃႇ။ ၵေႃႈပဵၼ်ၶေႃႈဢၼ်လီၾၢင်ႉထိုင်မၢဝ်ႇမၢဝ်ႇသၢဝ်သၢဝ်ႁဝ်းၶႃႈၼေႃႈ။ ၼႆႉတႄႉၵေႃႈပဵၼ်လွင်ႈၶႅၼ်ၵၼ်ဝႃႈၼႆ ၶႅၼ်ၵၼ်ႁေၵေႃႈၵႂႃႇယိုဝ်းပႅတ်ႈၵၼ်ၼေႃႈ ထိုင်တီႈပေႃးလႆႈလူႉတၢႆၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 ပီ 2021 ၶႃႈ ၶၢဝ်းယၢမ်းၼႆႉ 6 မူင်းၶိုင်ႈၵၢင်ၶမ်ႈၼႆၶႃႈဢေႃႈ။ ယူႇတီႈၸဝ်ႈၼႃႈတီႈပလိၵ်ႈ တီႈႁူင်းပလိၵ်ႈႁၼ်ၶႃးၼႆၼေႃႈ ၸႄႈတွၼ်ႈၶျႆးၼၢတ်ႈၼႆၶႃႈ လႆႈႁပ်ႉၸႅင်ႈဝႃႈ မီးလွင်ႈယိုဝ်းၵၼ်ႁေၵေႃႈလူႉတၢႆ တီႈၼႂ်းသႅင်ႇၵႃႇၾႄးတီႈၼိုင်ႈ ဢၼ်မီးယူႇတီႈၸႄႈဝဵင်းႁၼ်ၶႃး ၸႄႈတွၼ်ႈၶျႆးၼၢတ်ႈၼႆၶႃႈ။ ႁဵတ်းၼၼ်ႁေလႄႈ ၸဝ်ႈၼႃႈတီႈၶဝ်ၵေႃႈၵႂႃႇၵူတ်ႇထတ်းတူၺ်း ၸဝ်ႈၼႃႈတီႈၶဝ်ၵႂႃႇႁူမ်ႈပႃးတင်းၾၢႆႇမေႃယႃၼၼ်ႉၶႃႈၼႃႇၼေႃႈ လႄႈၵႂႃႇၵူတ်ႇထတ်းတူၺ်းၼႆၶႃႈ။ ၽိူဝ်ႇဝႃႈၵႂႃႇၵူတ်ႇထတ်းတူၺ်းယဝ်ႉၼႆ လႄႈၵႂႃႇႁူပ်ႉထူပ်းႁၼ်ၶၢပ်ႈတူဝ်တၢႆ ၸိုဝ်ႈႁွင်ႉဝႃႈ ၼၢင်းသၢဝ်ဝႃႇသၼႃႇ ဢႃႇယုလႆႈ 30 ပီၼႆၶႃႈ။ မၼ်းၼၢင်းၼႆႉပဵၼ်ၵူၼ်းႁဵတ်းၵၢၼ်ယူႇတီႈသႅင်ႇႁၢၼ်ႉၵႃႇၾႄးတီႈၼိုင်ႈၼႆဢေႃႈ။ မၼ်းၼၢင်းထုၵ်ႇၺႃးယိုဝ်းၼၼ်ႉၼႃႇၼေႃႈ ထုၵ်ႇၺႃးယိုဝ်းႁေၵေႃႈ ထိုင်တီႈပေႃးလႆႈလူႉတၢႆ ၼွၼ်းတၢႆၸူမ်ၵွင်လိူတ်ႈယူႇၼႆၶႃႈ။ တီႈႁဵတ်းၼၼ်ၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇဢဝ်ၶၢပ်ႈတူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းယႃတီႈၼႂ်းၸႄႈတွၼ်ႈၼၶွၼ်းသဝၼ် ဝႃႈၸိူင်ႉၼင်ႇၼႆၶႃႈ။ ၵမ်းၼႆႉၶႃႈၼေႃႈ ယူႇတီႈၸဝ်ႈၼႃႈတီႈၶဝ်လႆႈတွင်ႈထၢမ်သေၵေႃႈ လႆႈႁူႉဝႃႈ ၵူၼ်းၵေႃႉဢၼ်ယိုဝ်းမၼ်းၼၢင်းၼႆႉၶႃႈၼႃႇ ၸိုဝ်ႈႁွင်ႉဝႃႈ ၼၢႆးဢဵၵ်ႇသီႇရိၼႆၼေႃႈ ဢႃႇယုလႆႈ 23 ပီၼႆၶႃႈဝႃႈၼႆ။ ၶဝ်သွင်ၵေႃႉၼႆႉပဵၼ်ၸူႉႁၵ်ႉၵၼ်ၼႆၶႃႈဢေႃႈ ပဵၼ်ၸူႉႁၵ်ႉၵၼ်။ ဝၢႆးလင်သေမၼ်းယိုဝ်းၸူႉႁၵ်ႉမၼ်းယဝ်ႉၼႆ မၼ်းၸၢႆးၵေႃႈ ပွၵ်ႈၵႂႃႇသွၼ်ႈတူဝ်တီႈဝၢၼ်ႈၵိူတ်ႇမၼ်းၼႆၶႃႈဝႃႈၼႃႇ။ ဝၢႆးၼၼ်ႉၼႆ မၼ်းၸၢႆးၵေႃႈတေဝူၼ်ႉၸိူင်ႉႁိုဝ်ဢမ်ႇႁူႉၶႃႈ ၸင်ႇထူဝ်းႁႃၶိုၼ်းၸဝ်ႈၼႃႈတီႈၶဝ်ႁေၵေႃႈ ၵႂႃႇမွပ်ႈတူဝ်တီႈၸဝ်ႈၼႃႈတီႈၶဝ်ယူႇယဝ်ႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ တၢင်းၾၢႆႇမႄႈၵူၼ်းၵေႃႉဢၼ်တၢႆၼၼ်ႉၶႃႈၼေႃႈ ၵေႃႈလၢတ်ႈဝႃႈ မိူဝ်ႈဢွၼ်တၢင်းၼႆႉၵေႃႈ ယၢမ်ႈလႆႈႁၼ်ၼႃႈတႃၽူႈၸၢႆးၵေႃႉၼႆႉယူႇ။ ၽူႈၸၢႆးၵေႃႉၼႆႉလႄႈတင်းလုၵ်ႈယိင်းၶွင်မၼ်းၼၢင်းၶႃႈၼေႃႈ ၶဝ်ပဵၼ်ၸူႉႁၵ်ႉၵၼ်လႆႈမွၵ်ႈ 4 ထိုင် 5 ပီၼႆၶႃႈဝႃႈ။ 4 ထိုင် 5 ပီ ဢမ်ႇၸႂ်ႈ 4 ထိုင် 5 လိူၼ်ၼႆၶႃႈဢေႃႈ။ ဢေႃႈၶႃႈ လွင်ႈတၢင်းတီႈဢၼ်မၼ်းၸၢႆးယိုဝ်းပႅတ်ႈၸူႉႁၵ်ႉမၼ်းၼႆႉတႄႉၵေႃႈ မၼ်းၸၢႆးဝူၼ်ႉဝႃႈ ၸူႉႁၵ်ႉမၼ်းၼႆႉ တေပၢႆႈပႅတ်ႈမၼ်း မိူၼ်ၸိူင်ႉၼင်ႇဝႃႈ တေၽႄတၢင်းပႅတ်ႈမၼ်း ဢမ်ႇသူၼ်ၸႂ်မၼ်းၼႆႉၼေႃႈ။ ပေႃးဝႃႈမႃးၵေႃႈ မၼ်းၶႅၼ်ဝႃႈၵူဝ် ၼၢင်းယိင်းၵေႃႉၼႆႉ ၵႂႃႇမီးထႅင်ႈၽူႈၸၢႆးတၢင်ႇၵေႃႉ ႁဵတ်းၼၼ်ၶႃႈ။ ၵွပ်ႈၼၼ်လႄႈ မၼ်းၸၢႆးၼႆႉၵေႃႈ ၸင်ႇဢဝ်ၵွၵ်ႈၼႆႉ ၵႂႃႇယိုဝ်းပႅတ်ႈၸူႉႁၵ်ႉမၼ်းၸၢႆးၼႆၶႃႈၼေႃႈ ထိုင်တီႈပေႃးလူႉတၢႆၵႂႃႇဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ။ ၼႆႉၵေႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉၼႆၶႃႈၼႃႇ ဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉၶႃႈ ႁႂ်ႈပဵၼ်ၶေႃႈၾၢင်ႉၶႃႈၼေႃႈ ဝႃႈၽူႈယိင်းသေဢမ်ႇဝႃႈ ၽူႈၸၢႆးသေဢမ်ႇဝႃႈၶႃႈၼေႃႈ မိူဝ်ႈႁဝ်းၶႃႈတေမီးၵေႃႉႁၵ်ႉသေၵေႃႉၵေႃႉၼၼ်ႉၼႆ ႁဝ်းၶႃႈၵေႃႈလူဝ်ႇလႆႈၸႂ်ႉၶၢဝ်းယၢမ်း လူဝ်ႇလဵပ်ႈႁဵၼ်းလီလီၶႃႈၼေႃႈ ယႃႇပေလႃႈလီႁၵ်ႉၽႂ်လႆႈလူင်းၵႂႃႇၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းတေၸၢင်ႈပဵၼ်ၽေးတွၼ်ႈတႃႇတူဝ်ႁဝ်းၼႆၶႃႈၼေႃႈ ဢမ်ႇဝႃႈတေပဵၼ်ၽူႈယိင်းၵေႃႈယဝ်ႉ ၽူႈၸၢႆးၵေႃႈယဝ်ႉ ႁဵတ်းၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ မိူဝ်ႈဝႃးၼႆႉၶႃႈ ၵေႃႈလႆႈႁၼ်ၶၢဝ်ႇငၢဝ်းဢၼ်ၼိုင်ႈမိူၼ်ၵၼ်ၶႃႈၼႃႇ။ ၼၼ်ႉပဵၼ်ၽူႈၸၢႆးထုၵ်ႇၺႃး ၽူႈယိင်းလွၵ်ႇလႅၼ်ၼႆၶႃႈၼေႃႈ။ ၵမ်းပေႃးမီးၶၢဝ်းယၢမ်းတိုဝ်ႉတၢင်းၸိူင်ႉႁိုဝ် တေဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၶႃႈ ႁႂ်ႈပေႃးပဵၼ်ၸၢင်ႈပဵၼ်ၶေႃႈၾၢင်ႉထိုင်ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးသွင်လွင်ႈၶႃႈၼေႃႈ မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၶူဝ်ႇဝိတ်ႉ-19 ႁေၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ ၶူဝ်ႇဝိတ်ႉ-19 ၵေႃႈ မၼ်းမႃးႁႅင်းၼႃႇယဝ်ႉၶႃႈၼေႃႈ ဢမ်ႇဝႃႈတေပဵၼ်တီႈၼႂ်းမိူင်းတႆးႁဝ်း တီႈၼႂ်းမိူင်းထႆးၼႆၶႃႈၼႃႇၼေႃႈ။ မိူဝ်ႈလဵဝ်ၼႆႉ မၼ်းၸႂ်ႈဝႃႈတၢင်းၼႆႉၵူၺ်းၶႃႈၼႃႇ တၢင်ႇတီႈၵေႃႈႁႅင်းမိူၼ်ၵၼ် တင်း US ၼႆႉၵေႃႈလႆႈယိၼ်းဝႃႈ ၶူဝ်ႇဝိတ်ႉၼႆႉ မၢင်တီႈတီႈၼႆႉ ၶိုၼ်းၽႄႈမႃးႁႅင်းၶိုၼ်းယဝ်ႉၼႆၶႃႈဝႃႈၼႆ။ လၢႆလၢႆမိူင်း တီႈဢၼ်မၼ်းယၢမ်ႈယဵၼ်ၵႂႃႇႁေၵေႃႈ မၼ်းၶိုၼ်းၽႄႈမႃးႁဵတ်းၼႆၶႃႈၼႆ။ ၵွပ်ႈၼၼ်ၼႃႇ မၼ်းလီမႆႈၸႂ်တႄႉတႄႉၶႃႈၼေႃႈ ၶူဝ်ႇဝိတ်ႉၼႆႉဝႃႈ ၸွင်ႇမၼ်းတေႁၢႆၵႂႃႇၼႂ်းလူၵ်ႈၼႆႉလႆႈႁိုဝ်ၼႆ။ မိူဝ်ႈဝႃးၵေႃႈ ႁဝ်းၶႃႈၵေႃႈမႃးထွမ်ႇၶႃႈၼေႃႈဝႃႈ တၢင်းၾၢႆႇလဵပ်ႈႁဵၼ်းၶူၼ်ႉၶႂႃႉ ၶေႃႈမုၼ်းၶဝ် တၢင်းမိူင်းဢင်းၵိတ်ႉ ၶဝ်ၵေႃႈဢွၵ်ႇမႃးပၼ်ၾၢင်ႉၼၼ်ႉၶႃႈၼႃႇၼေႃႈဝႃႈ ၸိူဝ်ႉမႅင်းၼႆႉ မၼ်းတေၸၢင်ႈႁူမ်ႈၵၼ် လၢႆလၢႆသၢႆၸိူဝ်ႉၽၼ်းၼႆႉ မႃးႁူမ်ႈၵၼ်ႁေၵေႃႈ မၼ်းယိင်ႈၶႅၼ်းတေႁဵတ်းႁႂ်ႈ သၢႆၸိူဝ်ႉၽၼ်းၼႆႉ ၵႅၼ်ႇၶႅင်ႁႅင်းၵိုမ်းမႃး ပဵၼ်ဝႆႉႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။